မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉ ယူႇတီႈၸွမ်ၸိုင်ႈ သီၸိၼ်ႉၽိင်ၶႃႈ ပိုၼ်ၽၢဝ်ႇၽွမ်ႉတီႈတေပၼ် လွင်ႈႁူမ်ႈမိုဝ်းၾၢႆႇလွင်ႈမၼ်ႈၵိုမ်း ၶႅမ်ႇပူဝ်းတီးယႃး။ ယူႇတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇၶႃႈ လႆႈပိုၼ်ၽၢဝ်ႇဝႃႈ ၸွမ်ၸိုင်ႈ သီၸိၼ်ႉၽိင် ၽူႈၼမ်းၶႄႇ မွၵ်ႇလၢတ်ႈမိူဝ်ႈဝၼ်းသုၵ်း ဝၼ်းထီႉ 26 ၼၼ်ႉဝႃႈ ၶႄႇၽွမ်ႉတီႈတေသၢင်ႈလွင်ႈႁူမ်ႈမိုဝ်းၵၼ်တင်းၶႅမ်ႇပူဝ်းတီးယႃး ပိူဝ်ႈတႃႇသၢင်ႈလွင်ႈၸမ်ၸႂ်ဝူင်ႈၵၢင်ၶႄႇလႄႈတင်း ၶႅမ်ႇပူဝ်းတီးယႃး တီႈမီးဢၼႃႇၵၢတ်ႈႁူမ်ႈၵၼ် ပေႃးယဝ်ႉၵေႃႈ ၽွမ်ႉတီႈတေယုၵ်ႉၸၼ်ႉလွင်ႈႁူမ်ႈမိုဝ်းၾၢႆႇလွင်ႈမၼ်ႈၵိုမ်း ၾၢႆႇလွင်ႈပူၵ်းပွင်လႄႈ ၾၢႆႇလွင်ႈႁႂ်ႈႁိူင်းၶိုၼ်ႈယႂ်ႇႁူမ်ႈၵၼ်ၵႂႃႇ ဝၼ်းတႃႇမိူဝ်းၼႃႈၼႆဢေႃႈ။ လွင်ႈမွၵ်ႇလၢတ်ႈၶေႃႈၵႂၢမ်းၼႆႉတႄႉၵေႃႈ ပဵၼ်တီႈၼႂ်းပၢင်ႁူပ်ႉထူပ်းဢုပ်ႇဢူဝ်းၵၼ်တင်း သူမ်တဵတ်ႉႁုၼ်းသဵၼ်း တီႈဝဵင်းလူင်ပၵ်ႉၵိင်ႇ မိူင်းၶႄႇၼႆၶႃႈဢေႃႈ။ လၢတ်ႈပႃးထႅင်ႈဝႃႈ ၶႄႇၼၼ်ႉ ဝႆႉၼၵ်းပၵ်းၸႂ်ဝႆႉလမ်ႇလွင်ႈတေႃႇ ၶႅမ်ႇပူဝ်းတီးယႃး ဢမ်ႇဝႃႈတေပဵၼ် ပိူင်ၽွင်းတၢင် ႁဵတ်းၼႆၼႃႇၼေႃႈ ဢုပ်ႇဢူဝ်းၵၼ် မီးသင်ၵေႃႈ ဢဝ်တင်းၽွင်းတၢင်သေၵေႃႈ တိတ်းတေႃႇၵပ်းသိုပ်ႇႁႃၵၼ် ပေႃးယဝ်ႉၵေႃႈ ၵမ်ႉထႅမ်ပၼ်ႁႅင်း ၶႅမ်ႇပူဝ်းတီးယႃး ၼႂ်းတွၼ်ႈၶွင်ပူၵ်းပွင် ဝၢၼ်ႈမိူင်းတူဝ်ၸဝ်ႈၵဝ်ႇ လွင်ႈမၼ်ႈၵိုမ်းၸိူဝ်ႉၸၢတ်ႈလႄႈ လွင်ႈၵၢၼ်လိူၵ်ႈသဵၼ်ႈတၢင်းၾၢႆႇပူၵ်းပွင် တီႈဢၼ်ၵိုင်ႇငၢမ်ႇ တွၼ်ႈတႃႇပူၵ်းပွင်ဝၢၼ်ႈမိူင်း ဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ပေႃးယဝ်ႉၵေႃႈ လၢတ်ႈပႃးထႅင်ႈဝႃႈ ၶႄႇယိၼ်းလီတီႈတေႁဵတ်းၵၢၼ်ႁူမ်ႈၵၼ်တင်းၶႅမ်ႇပူဝ်းတီးယႃး ပိူဝ်ႈႁူမ်ႈၵၼ်ႁၵ်ႉသႃလွင်ႈငမ်းယဵၼ် လႄႈ လွင်ႈပူၵ်းပွင်ၾၢႆႇလွင်ႈႁႂ်ႈႁိူင်းၶိုၼ်ႈယႂ်ႇၵႂႃႇႁူမ်ႈၵၼ် ဝႃႈၵႂႃႇၸိူင်ႉၼႆ။ တၢင်းၾၢႆႇသူမ်တဵတ်ႉႁုၼ်းသဵၼ်းၼႆႉၵေႃႈ လႆႈမွၵ်ႇလၢတ်ႈၶေႃႈၵႂၢမ်းယိၼ်းၸူမ်းၶွပ်ႈၸႂ်ထိုင် ၶႄႇဢၼ်ႁပ်ႉတွၼ်ႈ ပေႃးယဝ်ႉၵေႃႈ ႁၼ်လီၸွမ်းတီႈဢၼ်ၸွမ်ၸိုင်ႈ သီၸိၼ်ႉၽိင် လၢတ်ႈမႃးၼၼ်ႉၼႆၶႃႈဢေႃႈ။ ပိူဝ်ႈတႃႇႁႂ်ႈလွင်ႈမိုတ်ႈၵိုဝ်းၸမ်ၸႂ် ဢၼ်ၵႅၼ်ႇၶႅင်ဝူင်ႈၵၢင်သွင်ၸိုင်ႈမိူင်း ပေႃးယဝ်ႉၵေႃႈ ယိုၼ်ယၼ်ဝႃႈတေႁူမ်ႈမိုဝ်းၵၼ်ၼႂ်းတွၼ်ႈ သၢင်ႈလွင်ႈပူၵ်းပွင် လွင်ႈၸမ်ၸႂ်ဝူင်ႈၵၢင်ၶႅမ်ႇပူဝ်းတီးယႃးလႄႈတင်း ၶႄႇၵႂႃႇၵူႈပၢႆးပၢႆး ၵူႈတွၼ်ႈတွၼ်ႈၼႆၶႃႈဢေႃႈ။ သေၵေႃႈ ႁွင်ႉၸွမ်ၸိုင်ႈ သီၸိၼ်ႉၽိင်ဝႃႈ ပဵၼ်ဢူၺ်းၵေႃႉၵဝ်ႇ ပဵၼ်ဢူၺ်းၵေႃႉတႄႉ လႄႈ ပဵၼ်ဢူၺ်းၵေႃႉတီႈဢၼ်လီယုမ်ႇယမ် လႄႈ ဝႆႉဝၢင်းၸႂ်တီႈသုတ်း တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းၶႅမ်ႇပူဝ်းတီးယႃး ဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ။ ဢၼ်ၼႆႉၵေႃႈ ပဵၼ်သၢႆငၢႆငဝ်းလၢႆး လွင်ႈၵၢၼ်ဝၢၼ်ႈၵၢၼ်မိူင်းၼႆၶႃႈၼေႃႈ ဝူင်ႈၵၢင်ၶႄႇလႄႈတင်းၶႅမ်ႇပူဝ်းတီးယႃး ဝႃႈႁဵတ်းၸိူင်ႉၼႆၶႃႈ။ လုၵ်ႉတီႈၶၢဝ်ႇငဝ်းႁူဝ်ၼႆႉသေလႄႈ ၵမ်းၼႆႉမႃးထွမ်ႇတူၺ်းၶၢဝ်ႇငဝ်းတီႈၼႂ်းမိူင်းတႆးဢိတ်းၼိုင်ႈ။ လွင်ႈၼႆႉၵေႃႈ ပဵၼ်လွင်ႈဢၼ်ႁဝ်းႁႃးပီႈၼွင်ႉၵူၼ်းမိူင်းၵိုင်ႇလီႁူႉၸွမ်းယူႇၼႆၼေႃႈ။ ၶူၺ်လိၼ်ႁူင်းႁူင် ႁႄႈထၢၼ်ႇႁိၼ်သီႇၵိပ်ႇ ပၼ်တၢင်းတုၵ်ႉၶၵူၼ်းမိူင်းၼႂ်းပိုၼ်ႉတီႈၼႆဢေႃႈ။ ၶူၺ်လိၼ်ႁူင်းႁူင် ႁႄႈထၢၼ်ႇႁိၼ်သီႇၵိပ်ႇ ၸႄႈဝဵင်းပၢင်လွင်း မိူင်းတႆးပွတ်းၸၢၼ်းၼၼ်ႉၶႃႈ တဵင်ထူမ်တိုၵ်းႁႆႈလွၵ်းၼႃးၵူၼ်းမိူင်းပိုၼ်ႉတီႈလႄႈ ပၼ်တၢင်းတုၵ်ႉၶ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇဝႃႈၼႆဢေႃႈ။ ၸွမ်းၼင်ႇၵူၼ်းၼႂ်းပိုၼ်ႉတီႈၶဝ်လၢတ်ႈတႄႉၵေႃႈ မိူဝ်ႈဢွၼ်တၢင်း ပေႃးဝႃႈၶဝ်လူဝ်ႇပႅတ်ႈၶူၺ်လိၼ်ၼႆၸိုင် ၶဝ်တေႁႃငူပ်ႉငီႉသိုဝ်ႉတီႈလိၼ်ၵူၼ်းမိူင်းသေၵေႃႈ ပႅတ်ႈၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ယၢမ်းၼႆႉၼႆႉ ဢမ်ႇႁၼ်ၶဝ်လၢတ်ႈသင်သေ လႃႈလီႈပႅတ်ႈၶူၺ်လိၼ်ၶဝ် ၸွမ်းတိုၵ်းႁႆႈလွၵ်းၼႃးၵူၼ်းမိူင်း လႆႈႁူႉၼင်ႇၼႆဢေႃႈ။ ၵူၼ်းပိုၼ်ႉတီႈလၢတ်ႈဝႃႈ မိူဝ်ႈဢွၼ်တၢင်းတႄႉ ပေႃးဝႃႈၶဝ်တေပႅတ်ႈၶူၺ်လိၼ်ၶဝ် ပေႃးဝႃႈၼႆၸိုင် တေသိုဝ်ႉလွၵ်းလိၼ်ၵူၼ်းဝၢၼ်ႈသေပႅတ်ႈၶႃႈဢေႃႈ။ ၵမ်းၼႆႉတႄႉ ဢမ်ႇထၢမ်သီႇထၢမ်ႁႃႈသင်သေၵေႃႈ မႃးပႅတ်ႈပဵၼ် မႃးပႅတ်ႈလူင်းၵႂႃႇႁဵတ်းၸိူင်ႉၼႆၼႆ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းတႄႉၵေႃႈ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ ပဵၼ်လွင်ႈတၢင်းယၢပ်ႇၸႂ်ၶွင်ၵူၼ်းဝၢၼ်ႈယဝ်ႉ ဝႃႈၼင်ႇၼႆ။ လိူဝ်သေၼၼ်ႉ တီႈလိၼ်ဢၼ်ၶူၺ်လိၼ်ႁူင်းႁူင်ႁႄႈထၢၼ်ႇႁိၼ် ၶဝ်မႃးထူမ်ၵွင်ဝႆႉၼၼ်ႉၼႆ တေၶိုၼ်းသိုပ်ႇၽုၵ်ႇသွမ်ႈသင်ၵေႃႈ ဢမ်ႇၸၢင်ႈလႄႈ သုမ်းႁႆႈသုမ်းၼႃးတီႈလိၼ်ပႃးထႅင်ႈ။ ၵူၼ်းဝၢၼ်ႈသိုပ်ႇလၢတ်ႈထႅင်ႈဝႃႈ ပေႃးဝႃႈၶီႈလိၼ်ၶဝ်မႃးပႅတ်ႈႁဵတ်းၼႆယဝ်ႉၼႆ ဢမ်ႇၸၢင်ႈၽုၵ်ႇသွမ်ႈသင်ယဝ်ႉၶႃႈ။ ပေႃးဝႃႈၼႆၸိုင်ၼႆ မၼ်းမိူၼ်ၶဝ်သိမ်းဢဝ်တီႈလိၼ်ႁဝ်းၶႃႈ လၢႆလၢႆၵူၺ်းၶႃႈလႄႈ ႁဝ်းၶႃႈၵူၼ်းဝၢၼ်ႈၵေႃႈ ဢမ်ႇႁတ်းလၢတ်ႈသင်ၸွမ်း တိူင်ႇၵေႃႈ ဢမ်ႇႁတ်းတိူင်ႇထိုင်ၸုမ်းလႂ်ၼႆဢေႃႈ။ ႁူၺ်ႈလိၼ်ဢၼ်ၶဝ်ပႅတ်ႈမႃးယူႇၵူႈပီၼႆႉ ယၢမ်းလဵဝ် ၵွင်ယႂ်ႇပဵၼ်လွႆလူင်ယဝ်ႉသေ မိူၼ်ၼင်ႇမူႇဝၢၼ်ႈၵူၼ်း ဢၼ်ၵိုၵ်းၼမ်ႉလိၼ်ႁိၼ်ၽႃမႃး ၸဵမ်မိူဝ်ႈၵွၼ်ႇ ဝၢၼ်ႈသႃႇယႃႇၵူင်း ဝၢၼ်ႈလွႆၶႃး လႄႈ ဝၢၼ်ႈတွင်ႇလပူဝ်ႇ ၸိူဝ်းၼႆႉၶႃႈ ႁွတ်ႈထိုင်ဝႆႉယူႇ။ တိၼ်လွႆၶူၺ်လိၼ်ၼၼ်ႉလႄႈ ၶၢဝ်းႁိုဝ်ၶၢဝ်းၾူၼ်မႃး လႆႈမႆႈၸႂ်ၵူဝ်လိၼ် ၵူၼ်ႇလိၼ်တဵင် ၼႆဢေႃႈ။ ၵူၼ်းပိုၼ်ႉတီႈ တုၵ်းယွၼ်းႁႂ်ႈၽူႈမီးပုၼ်ႈၽွၼ်း ၸိူဝ်းဢၼ်ၵဵဝ်ႇၶွင်ႈ မိူၼ်ၸိူင်ႉၼင်ႇ ၸုမ်းပျီႇတူႉၸိတ်ႉပဢူဝ်း PNO ၶဝ် ထုၵ်ႇလီၵူတ်ႇထတ်းၼႂ်းပိုၼ်ႉတီႈသေ ဢဝ်လိူင်ႈပၼ် လွင်ႈတီႈလိၼ်သူၼ်ႁႆႈၼႃး ၵူၼ်းမိူင်းလႆႈလူႉလႆႈသုမ်းလႄႈ ၽေးဢၼ်တေပဵၼ်မႃးယွၼ်ႉၶူၺ်လိၼ်ၼၼ်ႉၼႆ တုၵ်းယွၼ်းၼင်ႇၼႆၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈထၢၼ်ႇႁိၼ်သီႇၵိပ်ႇၼႆၵေႃႈ လႆႈငိၼ်းၸိုဝ်ႈငိၼ်းသဵင်မႃးၵေႃႈႁိုင်ၶႃႈၼေႃႈ ပီႈၼွင်ႉၶႃႈ။ တေႃႇထိုင်မိူဝ်ႈလဵဝ်ၵေႃႈ ပွင်ႇဝႃႈယင်းတိုၵ်ႉမီးယူႇ ႁဵတ်းၸိူင်ႉၼႆၼေႃႈ။ ပီႈၼွင်ႉႁဝ်းၶဝ် ဢၼ်ႁပ်ႉထွမ်ႇဝႆႉယူႇတီႈတၢင်းပွတ်းတွၼ်ႈ မိူင်းတႆးပွတ်းၸၢၼ်းဝႃႈသင်ဝႃႈၸိူင်ႉၼႆၶႃႈ လူဝ်ႇႁၼ်ထိုင် ၸိူင်ႉႁိုဝ်ၽွင်ႈ ပေႃးႁဝ်းမႃးတူၺ်းၼႆ သမ်ႉပေႃးၵႂၢင်ႈလူင်ဝႆႉႁဵတ်းၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၼ်လႅၵ်ႈငိုၼ်း ၶၼ်ၶမ်းၼႂ်းဝၼ်းမိူဝ်ႈၼႆႉဢိတ်းၼိုင်ႈၼႆၼေႃႈ။ မိူဝ်ႈလဵဝ် သၢႆငၢႆငဝ်းလၢႆး တၢင်းပွတ်းဝၼ်းဢွၵ်ႇၵၢင်တႄႉၵေႃႈ မိူၼ်ႁၢင်ႈဝႃႈ ယဵၼ်ဝႆႉယဝ်ႉ ႁဵတ်းၸိူင်ႉၼႆဢေႃႈ။ ၶၼ်ၶမ်းၼႆႉ မၼ်းၶိုၼ်ႈ မၼ်းလူင်းၼႆ မႃးၶွင်ႈတူၺ်းဢိတ်းၼိုင်ႈၼေႃႈ။ မိူဝ်ႈဝႃးၼႆႉတႄႉၵေႃႈ လူင်းၵႂႃႇၸိူင်ႉၼႆၼႃႇ မိူဝ်ႈဝႃးၵၢင်ၼႂ်ၸဝ်ႉၸဝ်ႉၶႃႈ။ ၵူၺ်းၵႃႈဝႃႈ မိူဝ်ႈဝႃးၵၢင်ဝၼ်းၵၢင်ၶမ်ႈလႄႈ ၸိူင်ႉၼႆၶႃႈ ၶၼ်မၼ်းတႄႉၵေႃႈ လႅပ်ႈမီးလွင်ႈလႅၵ်ႈလၢႆႈ ဢေႃႈ ၶိုၼ်ႈမႃး ၶၼ်ၶမ်းၼႂ်းဝၼ်းထီႉ 26 ၶႃႈ ဢပ်ႉတဵတ်ႉ လိုၼ်းသုတ်း ၶၢဝ်းယၢမ်းၵၢင်ၶမ်ႈၶႃႈၼႃႇ ၵၢင်ၶမ်ႈမိူဝ်ႈဝႃးၼႆႉၶႃႈၼေႃႈ။ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 63,550 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 63,750။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 62,277 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 64,550 ၼႆဢေႃႈ။ မိူဝ်ႈဝႃးၼႆႉ ၶၼ်ၶမ်းၶိုၼ်ႈမႃး 700 ဝၢတ်ႇၶႃႈ။ ၶၼ်လႅၵ်ႈငိုၼ်း 1 တေႃႇလႃႇဢမေႇရိၵၼ်ႇ လႅၵ်ႈလႆႈငိုၼ်းထႆး 32.38 ၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၶႃႈၼေႃႈ။ ၶမ်းသႅၼ်းပၢၼ်ၵဝ်ႇ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,550,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,650,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 8,980,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,080,000။ ၵမ်းၼႆႉ ႁဝ်းၶႃႈမႃးတူၺ်း ၶမ်းသႅၼ်းပၢၼ်မႂ်ႇၶႃႈၼေႃႈ။ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,390,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,490,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 8,830,000 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 8,930,000 ၼႆၶႃႈဢေႃႈ။ ၵမ်းၼႆႉ မႃးတူၺ်းၶၼ်လႅၵ်ႈငိုၼ်းဢိတ်းၼိုင်ႈၶႃႈၼေႃႈ။ ၶၼ်လႅၵ်ႈငိုၼ်း ငိုၼ်းထႆး ပေႃးဝႃႈႁဝ်းၶႃႈဢဝ်တင်းငိုၼ်းထႆးသေ လႅၵ်ႈငိုၼ်းမၢၼ်ႈ 100,000 ၼႆႉ တေလႆႈပၼ်ယူႇ 765။ ပေႃးဝႃႈဢဝ်ငိုၼ်းမၢၼ်ႈသေ လႅၵ်ႈငိုၼ်းထႆး 100,000 ၼႆႉ တေလႅၵ်ႈလႆႈယူႇ 745 ၼႆဢေႃႈ။ ၼႆႉၵေႃႈပဵၼ်ၶၼ်ၶမ်းလႄႈၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။